မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ပဵၼ်ၵႂႃႇတီႈမိူင်းၶႄႇၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဝ်ႈၵႃးၾေႃးရႃးရီႇ တီႈၼႂ်းဝဵင်းၶုၼ်းမိင်း ယူၼ်းၼၢၼ်းၶႃႈၼေႃႈ ၵေႃႈႁူဝ်ၶႆႈၼႆႉၶႃႈၼႃႇ။ ယွၼ်ႉပိူဝ်ႈဝႃႈ လူတ်ႉၵႃးၼႆႉ လႆႈၵွႆၵႂႃႇတင်းၼမ် ဝၢႆးလင်သေ လုၵ်ႈဢွၼ်ႇသီႇၵေႃႉၼႆႉ ၶိုၼ်ႈၵႂႃႇလဵၼ်ႈ ၵႂႃႇယဵပ်ႇၼိူဝ်ၵႃး ဢၼ်ၵိုတ်းဝႆႉယူႇတီႈ ဢၼ်ၵိုတ်းဝႆႉယူႇတႃႇသေႇၼၼ်ႉၶႃႈၼႃႇ။ ပဵၼ်ပိုၼ်ႉတီႈဢၼ်ၵႆႉၵိုတ်းၵႃးဝႆႉယူႇသေႇသေႇ ႁဵတ်းၼႆၶႃႈၵႂႃႇ။ ထိုင်တီႈၵႃးၼႆႉ မီးႁွႆးလၢႆး ၶႂ်ႈဝႃႈ တင်းလမ်း ႁဵတ်းၸိူင်ႉၼၼ်ၼႃႇၼေႃႈ။ မိူဝ်ႈတႄႇမၼ်းၼႆႉ ဢၼ်ပဵၼ်ပေႃႈမႄႈလုၵ်ႈဢွၼ်ႇၼႆႉတႄႉၵေႃႈ တေယေႃႇတႅၼ်းႁူဝ်ပၢၵ်ႇယွၼ်ႇမၼ်းၵူၺ်းၼႆၶႃႈ။ ၵူၺ်းၵႃႈဝႃႈ ဢၼ်တီႈမၼ်းလႆႈၵွႆၵႂႃႇၸိူင်ႉၼႆၼႆႉ မၼ်းဢမ်ႇၵႃးၵႃႈၼၼ်ႉၼႃႇၼေႃႈ။ လိုၼ်းသုတ်းၼႆႉ ဢၼ်ပဵၼ်ပေႃႈမႄႈလုၵ်ႈဢွၼ်ႇၼၼ်ႉၵေႃႈ လႆႈယေႃႇတႅၼ်း 5000 ယွၼ်ႇၼႆၶႃႈ။ ၵူၺ်းၼႃႇဝႃႈ ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ ပေႃးဝႃႈမႃးတႅၵ်ႈၼိူင်းၵၼ်တင်းၵႃႈမႄးမၼ်းၼႆႉတႄႉၵေႃႈၼႆ မၼ်းဢေႇလိူဝ်သေ ပဵၼ်လၢႆပူၼ်ႈ ႁဵတ်းၸိူင်ႉၼႆဢေႃႈ။ ၵႃးၾေႃးရႃးရီႇလမ်းၼႆႉၶႃႈ ပဵၼ်ၶွင်ၼၢႆးၸၢင် သိုဝ်ႉမိူဝ်ႈပီ 2563 ၼႂ်းၵႃႈၶၼ် 3.6 လၢၼ်ႉယွၼ်ႇ ပွၵ်ႈငိုၼ်းထႆးၵေႃႈ တေတူၵ်းယူႇ 16.2 လၢၼ်ႉဝၢတ်ႇၶႃႈ။ မိူဝ်ႈၽွင်းတီႈ ၸဝ်ႈၵႃးၵႂႃႇႁဵတ်းၵၢၼ်တၢင်ႇဝဵင်းၶႃႈၼေႃႈ ၵိုတ်းၵႃးဝႆႉႁဵတ်းၼၼ်ၶႃႈ။ လႆႈႁၼ်ၼႂ်းၵွင်ႈထၢႆႇ CCTV မီးလုၵ်ႈဢွၼ်ႇသီႇၵေႃႉ ပၼ်ႇပုတ်ႈၵၼ်ႁဵဝ်ႇၵေႃႈ ၵၢၼ်းၶိုၼ်ႈၵၢၼ်းလူင်းၶႃႈၼႃႇ။ ဢမ်ႇဝႃႈတေပဵၼ် မၢၼ်ႇၵႃးဝႃႈ လင်ၵႃးဝႃႈ ယဝ်ႉၵေႃႈ ၸွမ်းၵႃး ၶႂ်ႈဝႃႈၵူႈတီႈယဝ်ႉၶႃႈ။ ယဵပ်ႇႁေ ယဵပ်ႇၵႂႃႇၵႂႃႇမႃးမႃး မၢင်ၵေႃႉၵေႃႈ ယိပ်းတင်းမႆႉႁေ ယူႇႁိမ်းႁွမ်းၸိူင်ႉၼႆၶႃႈ။ ထိုင်တီႈႁဵတ်းႁႂ်ႈ လင်ၶႃးၵႃးမၼ်းဝႃႈ ယဝ်ႉၵေႃႈ ၵႅမ်ႈၵႃးမၼ်းဝႃႈ မၢၼ်ႇၵႃးမၼ်းဝႃႈ တၢင်းၼႃႈတၢင်းလင်တၢင်းၼိူဝ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼေႃႈ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇ ႁဵတ်းၸိူင်ႉၼႆ။ ၸဝ်ႈၵႃးၼၼ်ႉၵေႃႈ လၢတ်ႈဝႃႈ ပဵၵ်ႉသမ်ႉဝႃႈ ၵႃႈမႄးမၼ်း တီႈၼႂ်းသုၼ်ၼႆႉတႄႉၵေႃႈ မၼ်းတေသဵင်ႈယူႇမွၵ်ႈ 100,000 ယွၼ်ႇ တူၵ်းငိုၼ်းထႆးယူႇမွၵ်ႈ 450,000 ဝၢတ်ႇၶႃႈ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ပဵၼ်ပေႃႈၵူၼ်းၵေႃႉၼိုင်ႈၼႆႁေလႄႈ မၼ်းၵေႃႈႁၼ်ၸႂ်ၼၼ်ႉၶႃႈၼႃႇၼေႃႈ။ လိူၵ်ႈသွမ်ႈတီႈဢၼ်ပဵၼ်ဢူႇ ဢၼ်ၸႂ်ႈတီႈၼႂ်းသုၼ်ၼၼ်ႉၶႃႈၼႃႇ။ ဢေႃႈ ၵေႃႈၵႃႈမၼ်းၼႆႉတႄႉၵေႃႈ တေတူၵ်းယူႇမွၵ်ႈ 29,360 ယွၼ်ႇ ငိုၼ်းထႆးၵေႃႈ တေပဵၼ်ယူႇ 132,000 ယွၼ်ႇ ႁဵတ်းၸိူင်ႉၼႆဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ လွင်ႈဢုပ်ႇဢူဝ်းၵၼ် မိူဝ်ႈတႄႇမၼ်းၼႆႉတႄႉၵေႃႈ ပေႃႈမႄႈလုၵ်ႈဢွၼ်ႇၼၼ်ႉတႄႉ တေယေႃႇၼႂ်းႁူဝ်ပၢၵ်ႇမၼ်းၵူၺ်းၼႆၶႃႈဝႃႈ။ ၶၢဝ်းယၢမ်းသိုပ်ႇမႃးၵေႃႈ ၽိူမ်ႉပဵၼ် 1000 ၶႃႈ။ 1000 ၵေႃႈ တေတူၵ်းယူႇမွၵ်ႈ 4,500 ဝၢတ်ႇ ၼႆၼၼ်ႉၼႃႇၼေႃႈ။ လိုၼ်းသုတ်းၵေႃႈ ယွမ်းၸၢႆႇ 5000 ယွၼ်ႇ တူၵ်းငိုၼ်းထႆးယူႇ 22,500 ဝၢတ်ႇၶႃႈ။ ၵူၺ်းၵႃႈဝႃႈ ၸဝ်ႈၵႃးတႄႉၵေႃႈ ပၢၵ်ႈပႅတ်ႈၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢမ်ႇပႆႇၵိုင်ႇငၢမ်ႇၵၼ် တင်းၵႃႈဢၼ်တီႈလႆႈမႄးၵႂႃႇတႄႉတႄႉၼၼ်ႉ ႁဵတ်းၼႆၼႃႇ။ ႁဵဝ်ႇၵေႃႈ ဢမ်ႇမီးပေႃႈမႄႈၵေႃႉလႂ် တီႈဢွၼ်ဢဝ်လုၵ်ႈလၢင်း တူဝ်ၸဝ်ႈၵဝ်ႇၼႆႉ မႃးၵၼ်ႇတေႃးယွၼ်းၼွမ်းတီႈမၼ်းၸၢႆးၼႆဢေႃႈ။ သိုဝ်ႇၶၢဝ်ႇၼႂ်းပိုၼ်ႉတီႈၶႃႈၼေႃႈ ၵေႃႈပိုၼ်ၽႄႈဝႃႈ ၸွမ်းၼင်ႇပၵ်းပိူင်မၢႆမီႈ တီႈၼႂ်းမိူင်းၶႄႇယဝ်ႉၶႃႈ မၵ်းမၼ်ႈႁႂ်ႈပေႃႈမႄႈၼႆႉ တေလႆႈဢဝ်ပုၼ်ႈၽွၼ်း တေႃႇလွင်ႈလူႉလွင်ႈသုမ်း ယွၼ်ႉၵွပ်ႈလွင်ႈႁဵတ်းတၢင်းသၢင်ႈၶွင်လုၵ်ႈလၢင်းတူဝ်ၸဝ်ႈၵဝ်ႇၼႆၶႃႈ။ ယဝ်ႉၵေႃႈ ၶေႃႈဢၢင်ႈဢၼ်ဝႃႈ လုၵ်ႈဢွၼ်ႇယင်းတိုၵ်ႉၵေႃႉလဵၵ်ႉယူႇ ဢၼ်ဝႃႈၼၼ်ႉတႄႉၵေႃႈ မၼ်းဢမ်ႇၸႂ်ႈလွၵ်းလၢႆးတီႈဢၼ်တေႁဵတ်းႁႂ်ႈပူၼ်ႉလွတ်ႈလႆႈတၢင်းၽိတ်းၼႆၶႃႈ။ လႄႈ လွင်ႈတီႈဢၼ်ၽူႈမီးပုၼ်ႈၽွၼ်း လွင်ႈတီႈဢၼ်ၸဝ်ႈၵႃးလိူၵ်ႈ ၶပ်ႉၶိုင်ၵၢၼ် ၸွမ်းၼင်ႇပၵ်းပိူင်ၼႆႉၵေႃႈ တေလႆႈဝႃႈပဵၼ်သုၼ်ႇလႆႈၶွင်မၼ်းၸၢႆး ၸိူင်ႉၼႆဢေႃႈ။ ၵူၼ်းဢၼ်ပိူၼ်ႈႁၼ်သိုဝ်ႇၶၢဝ်ႇဢၼ်ၼႆႉယဝ်ႉၵေႃႈ ႁၼ်မိူၼ်ၵၼ်ၼၼ်ႉၶႃႈၼႃႇၼေႃႈ ဝႃႈ ဢမ်ႇဝႃႈတေပဵၼ်ၵႃးၶိုၵ်ႉၶႅမ်ႉႁႃႉ ၵႃးယူဝ်းယူဝ်းႁႃႉ ၵႃးဢီႈသင်ၵေႃႈယဝ်ႉ လုၵ်ႈဢွၼ်ႇၼႆႉ ဢမ်ႇၵိုင်ႇလီလႆႈၵႂႃႇၵၢၼ်းၶိုၼ်ႈ ၵႂႃႇယဵပ်ႇၶူဝ်းၶွင်ပိူၼ်ႈၼၼ်ႉၼႃႇၼေႃႈ။ လႄႈ ၼႃႈတီႈဢၼ် သင်ႇသွၼ်လုၵ်ႈလၢၼ်ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းပဵၼ်ပေႃႈမႄႈၵမ်းသိုဝ်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃႇလမ်ႇတၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆ ပီႈၼွင်ႉႁဝ်းၶႃႈ ႁၼ်ထိုင်ဝႃႈ ၵိုင်ႇလီပွႆႇဝၢင်းၶႂၢင်းပၼ်ယူႇၶႃႈ သင်ၸိူဝ်ႉၼင်ႇဝႃႈ တူဝ်ယၢင်ႇပိူင်တႅၵ်ႈမၼ်းၵႃး ပီႈၼွင်ႉႁဝ်းၶႃႈ ထုၵ်ႇၺႃးလုၵ်ႈဢွၼ်ႇ မႃးၶိတ်ႇမႃးၶူတ်ႇ မႃးယဵပ်ႇမႃးလဵၼ်ႈ ႁဵတ်းၸိူင်ႉၼႆၼႆ တေႁၼ်ထိုင်ဝႃႈ ဢူဝ်း ၶဝ်ပဵၼ်လုၵ်ႈဢွၼ်ႇၵူၺ်း ပွႆႇဝၢင်းၶႂၢင်းပၼ်သေလႃႈႁႃႉ ဢမ်ႇၼၼ်ၵေႃႈ တေၸွႆႈတႃႇလႃႉ ဢဝ်တၢင်းၽိတ်းပၼ် တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်တၢင်းပွတ်းတွၼ်ႈလႅၼ်လိၼ် မီးဝတ်ႉယူႇၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ယွၼ်ႉၵွပ်ႈပိူဝ်ႈဝႃႈ ႁဵတ်းၵၢၼ်ဢမ်ႇမႅၼ်ႈၸွမ်းၼင်ႇဢၼ်သုၼ်ႇလႆႈၸဝ်ႈၵဝ်ႇမီးၼၼ်ႉ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 6 ပီ 2026 ၶၢဝ်းယၢမ်းၵၢင်ၼႂ် 6 မူင်း ႁူင်းပလိၵ်ႈဝၢၼ်ႈတူႇ လႄႈတင်းၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၾၢႆႇၸတ်းႁႃၵၢၼ်ငၢၼ်း ၾၢႆႇၵဵဝ်ႇၶွင်ႈ တီႈၸႄႈတွၼ်ႈၵဵင်းႁၢႆးၶႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်း ႁူၵ်းတီႈ ၼႂ်းပိုၼ်ႉတီႈဢိူင်ႇဝၢၼ်ႈတူႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းႁၢႆးၼႆၶႃႈဢေႃႈ။ ၽွင်းၵၢင်ၼႂ်ၼၼ်ႉၼႆ တီႉယွပ်းၵုမ်းတူဝ်လႆႈ ၵူၼ်းယၢတ်ႇမိူင်းၼႆႉ ပႅတ်ႇၵေႃႉၶႃႈ။ ၵမ်းၼၼ်ႉၵေႃႈ သိုပ်ႇတိူဝ်း ၵူတ်ႇထတ်းထႅင်ႈ ႁူပ်ႉထူပ်းႁၼ် ႁႅင်းၵၢၼ်ဢၼ်ႁဵတ်းဢမ်ႇၸွမ်းပိူင်ၼႆႉ 58 ၵေႃႉၶႃႈ။ ယဝ်ႉၵေႃႈ တီႉယွပ်းၵုမ်းတူဝ်ပႃး ပေႃႈလဵင်ႉၼၢႆးၸၢင်ႈ တီႈဢၼ်ၵဵဝ်ႇၶွင်ႈထႅင်ႈ 17 ၵေႃႉ ပိူဝ်ႈတႃႇၶပ်းၶိုင်ပၼ်တွတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ ၸွမ်းၼင်ႇဢၼ်ၵူတ်ႇထတ်းတႄႉ ႁူပ်ႉထူပ်းႁၼ်ဝႃႈ ႁႅင်းၵၢၼ်ၵမ်ႈပႃႈၼမ်တႄႉၵေႃႈ မီးဝႂ်ၶႂၢင်ႉႁဵတ်းၵၢၼ်ထုၵ်ႇမႅၼ်ႈဢေႃႈ။ ၵူၺ်းၵႃႈ မၼ်းမီးမၢင်ၵေႃႉၶႃႈ ဢၼ်တႅမ်ႈဝႆႉတီႈၼႂ်းဝတ်းဝႂ်လႄႈ ဢၼ်ႁဵတ်းၵၢၼ်ၼႆႉ မၼ်းဢမ်ႇမိူၼ်ၵၼ် ၸိူင်ႉၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၼႂ်းဝတ်းဝႂ်ၼႆႉ တႅမ်ႈဝႃႈပဵၼ်ၵၢၼ်ၵမ်ႇမၵွၼ်း ၵူၺ်းၵႃႈဝႃႈ သမ်ႉၵႂႃႇႁဵတ်းၵၢၼ်ၶၢႆတၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼႆ ဢၼ်ၼႆႉၵေႃႈ သွၼ်ႇဝႃႈၽိတ်းၼႆၶႃႈ။ ႁႅင်းၵၢၼ်ယၢၼ်မိူင်း တီႈဢၼ်ႁဵတ်းၵၢၼ်ဢမ်ႇမႅၼ်ႈသႅၼ်း ဢၼ်တႅမ်ႈဝႆႉတီႈၼႂ်းဝတ်းဝႂ် ဢမ်ႇၼၼ်ၵေႃႈ ႁဵတ်းၵၢၼ်ဢၼ်ၸဝ်ႈၵဝ်ႇမီးသုၼ်ႇလႆႈႁဵတ်းၼၼ်ႉ ၸၢင်ႈၺႃးတူတ်ႈတၢမ်ႇမၢပ်ႇမႆ 5000 ဝၢတ်ႇ။ ပေႃႈလဵင်ႉၼၢႆးၸၢင်ႈသမ်ႉ သင်ၸိူဝ်ႉၼင်ႇဝႃႈ ဢမ်ႇၶပ်းၶိုင်ၵၢၼ် ယွၼ်းဝႂ်ၶႂၢင်ႉႁဵတ်းၵၢၼ်ပၼ် ဢမ်ႇၼၼ်ၵေႃႈ ယွမ်းပၼ်ႁႂ်ႈႁႅင်းၵၢၼ်ႁဵတ်းၵၢၼ် ဢမ်ႇမႅၼ်ႈသႅၼ်းမၼ်း ပေႃးဝႃႈၼႆၸိုင် ၸၢင်ႈၺႃးမၢပ်ႇမႆ 10000 ဝၢတ်ႇၼႆဢေႃႈ။ လႄႈ တွၼ်ႈတႃႇႁႅင်းၵၢၼ်ဢၼ်ပဵၼ်ၼၢႆးၸၢင်ႈၶႃႈၼေႃႈ ၶၢႆႉလုၵ်ႉတီႈၼၢႆးၸၢင်ႈၵဝ်ႇ ၶဝ်ႈၵႂႃႇတီႈၼၢႆးၸၢင်ႈမႂ်ႇသေ ဢမ်ႇလၢတ်ႈ ဢမ်ႇပွင်ႇလႅင်း ဢမ်ႇၶပ်းၶိုင် ၼႂ်းၶၢဝ်းတၢင်း 15 ဝၼ်းၼၼ်ႉၼႆၵေႃႈ ၸၢင်ႈၺႃးမၢပ်ႇမႆ 1000 ဝၢတ်ႇ။ ပေႃႈလဵင်ႉၼၢႆးၸၢင်ႈ သမ်ႉၺႃးမၢပ်ႇမႆ 2000 ဝၢတ်ႇၼႆဢေႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ယူႇတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၵဵင်းႁၢႆးၼႆၵေႃႈ ယင်းမီးလွင်ႈႁၢင်ႈႁႅၼ်း တီႈတေသိုပ်ႇ ၶဵင်ႈၶႅင်ၵူတ်ႇထတ်းၵႂႃႇထႅင်ႈ မိူၼ်ၼင်ႇ မၢင်သႅင်ႇမၢင်လၢၼ်ႉ ဢၼ်ဢဝ်ၸိုဝ်ႈပီႈၼွင်ႉၵူၼ်းထႆး ဢွၵ်ႇႁႅဝ်ၵေႃႈ လွမ်ႁဵတ်းၵၢၼ်ၵႃႉၵၢၼ်ၶၢႆ ၽုၺ်ႇသႅင်ႇၽုၺ်ႇလၢၼ်ႉဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ ယဝ်ႉၵေႃႈ ယွၼ်းၾၢၵ်ႇထိုင် ပေႃႈလဵင်ႉၼၢႆးၸၢင်ႈလႄႈ ႁႅင်းၵၢၼ်ယၢၼ်မိူင်း ႁႂ်ႈလႆႈၶပ်းၶိုင် ႁဵတ်းဝႂ်ၶႂၢင်ႉႁဵတ်းၵၢၼ် ႁႂ်ႈမၼ်းပေႃးထုၵ်ႇမႅၼ်ႈ ဝႃႈႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထီးၼိဝ်း လႄႈတင်းႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇၶူၼ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ပီႈၼွင်ႉႁဝ်းၶႃႈၼႆႉၵေႃႈ ၵႆႉမီးၵႂၢမ်းထၢမ်ၶႃႈၼေႃႈဝႃႈ ပေႃးမိူၼ်ၸိူင်ႉၼင်ႇဝႃႈ တီႈၼႂ်းဝတ်းဝႂ် တႅမ်ႈဝႆႉမဵဝ်းၼိုင်ႈ ဢၼ်ႁဝ်းၶႃႈႁဵတ်းၵၢၼ်သမ်ႉ ပဵၼ်မဵဝ်းၼိုင်ႈ ဢမ်ႇၼၼ်ၵေႃႈ မိူၼ်ၼင်ႇဝႃႈ ၺႃးဢဝ်တၢင်းၽိတ်း ၸိုဝ်ႈပေႃႈလဵင်ႉၼၢႆးၸၢင်ႈလႄႈ ၸိုဝ်ႈတီႈႁဵတ်းၵၢၼ်ဢမ်ႇမိူၼ်ၵၼ်ၼႆ ၼႆႉၺႃးတၢမ်ႇၵႃႈႁိုဝ်ၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၵႆႉႁၼ်ပီႈၼွင်ႉႁဝ်းၶဝ်ထၢမ်မႃးၼႆ ၶဝ်ၵေႃႈဢမ်ႇတွပ်ႇ ဢမ်ႇပႆႇလႆႈတွပ်ႇၼႆၶႃႈၼေႃႈ။ မိူဝ်ႈလဵဝ်တွၼ်ႈၼႆႉတႄႉၵေႃႈ ႁဝ်းလႆႈၶေႃႈတွပ်ႇယဝ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။